ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 17 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇလၢႆလၢႆႁူဝ်ၶေႃႈ ၶဝ်ႈသေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၶႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်တႆးၸႄႈဝဵင်းမိူင်းသူႈ ဢွၼ်တၢင်းၵွၼ်ႇၼႆၶႃႈၼေႃႈ။ လွင်ႈၼႆႉၵေႃႈ မၼ်းပဵၼ်ၽႅၼ်ၵၢၼ်ၽႂ်တႄႉၵေႃႈ ဢမ်ႇႁူႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈဢိတ်းၼိုင်ႈ။ မိူဝ်ႈလဵဝ်တႄႉ ၽၢႆႇ SSPP ၶူဝ်းၶဵဝ် တေလႆႈႁပ်ႉလၢႆလၢၼ်ႉၼႆၶႃႈ။ ၽၢႆႇလၢၼ်ႉတၢင်းၽၢႆႇပုၼ်ႉၵေႃႈ တေလႆႈႁပ်ႉမိုဝ်းသိုၵ်းၵူဝ်းၵၢင်ႉ တေလႆႈႁပ်ႉမိုဝ်းၵူဝ်းၵၢင်ႉ MNDAA။ ၽၢႆႇတၢင်းတူၵ်းထႅင်ႈဢိတ်းၼိုင်ႈၵေႃႈ သမ်ႉပဵၼ်သိုၵ်းလွႆ TNLA ၶဝ်။ ၵမ်းၼႆႉ ဢၼ်ပိူၼ်ႈဝၢင်းၽႅၼ်ဝႆႉ ႁႂ်ႈတပ်ႉၸုမ်း SSPP ႁဝ်းၶႃႈ လႆႈႁပ်ႉဝႆႉလၢႆၽၢႆႇ လႆႈၵၢႆပၢၵ်ႇၵွင်ႈဝႆႉလၢႆတၢင်းၼၼ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ၽၢႆႇတၢင်းလင်သူၼၼ်ႉသမ်ႉ မီးဝႃႉ UWSA ဢဝ်ၸုမ်းၵျႃႉၽႅၼ်ႉၼၼ်ႉ မႃးပွႆႇဝႆႉၼႂ်းၼႃႈတီႈသူၸဝ်ႈၵုမ်းၵမ်သေ ၸႃႉဢၼ်ႁႃလွၵ်းလၢႆးပၢႆးမၢၵ်ႈမီးၵေႃႈလီ ၽၢႆႇဢၼ်ဢမ်ႇႁႃလွၵ်းလၢႆးပၢႆးမၢၵ်ႈမီးၵေႃႈလီ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈတိုၵ်းတႄႉတႄႉလႄႈ တိုၵ်းပေႉၸုမ်း MNDAA လႄႈ TNLA ပေႃးၼႆၸိုင် သိုၵ်းမၢၼ်ႈတိုၼ်းတေၶဝ်ႈႁုပ်ႈၸုမ်းၵျႃႉၽႅၼ်ႉ ၼႂ်းၼႃႈတီႈ SSPP ၵုမ်းၵမ်။ ဢၼ်ၼႆႉပႂ်ႉတူၺ်းၶႃႈ ပဵၼ်ၽႅၼ်ၵၢၼ်မၢၼ်ႈဝၢင်းဝႆႉၵမ်းသိုဝ်ႈ။ ဢၼ်ၼႆႉ ဢၼ်ပဵၼ်တႆးၸႅတ်ႈ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ် SSPP ဢၼ်ပဵၼ်တႆးၸႅတ်ႈၼၼ်ႉၼႆၶႃႈ။ ၽၢႆႇဢၼ်သူတိုင်ႈၶိုၼ်ႈၼႃႈသိုၵ်းၼၼ်ႉ ယုၵ်ႉယွင်ႈယူႇၶႃႈ။ ၵူၺ်းၵႃႈဝႃႈ ၽူႈယႂ်ႇၵူၼ်းလူင်သူ ဢမ်ႇႁူႉလွင်ႈဢၼ်ပိူၼ်ႈဝၢင်းၽႅၼ် တႃႇတေႁႂ်ႈမုၵ်ႉၸုမ်းသူၸဝ်ႈ လူႉၵွႆၼၼ်ႉၼႆ ဢမ်ႇႁူႉၼၼ်ႉ မၼ်းတေပဵၼ်ၵႂၢမ်းလႆႈၶႃႈၼႃႇ။ ဢမ်ႇႁူႉၼၼ်ႉ တေပဵၼ်ၵႂၢမ်းလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေပဵၼ်ၵႂၢမ်းလႆႈၼႆႉ ၸိူင်ႉႁိုဝ်လႃႇၼႆ တိုၼ်းႁူႉၵူႈလွင်ႈ။ ၵူၺ်းၵႃႈ ၵမ်းၼႆႉ ၽႅၼ်ၵၢၼ်ပိူၼ်ႈၼၼ်ႉ မၼ်းဝၢင်းဝႆႉမူတ်းယဝ်ႉၼႆ ၵူၼ်းလူင် SSPP ႁဝ်းၶႃႈ လႆႈတူၵ်းဝႆႉ မိူၼ်ၸိူင်ႉၼင်ႇ မၢၵ်ႇမုၵ်ႉတူၵ်းၵႄႈႁိပ်ႇ ဢၼ်ဝႃႈၼၼ်ႉၶႃႈ။ မၢၵ်ႇမုၵ်ႉတူၵ်းၵႄႈႁိပ်ႇ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇဝႃႉ UWSA ၼႆႉ တႃႇတေဝၢင်းၽႅၼ်ႁႂ်ႈ SSPP တူၵ်းသုမ်းထႅင်ႈၼႆ ၸိူင်ႉႁိုဝ်လႃႇ။ ၼႂ်းၼႃႈတီႈ SSPP ၵုမ်းၵမ်ၼႆႉ မိူၼ်ၸိူင်ႉၼင်ႇ မိူင်းသူႈ ၸႄႈဝဵင်းမၢႆ 4 ၼႆႉၼႆႉ ၸုမ်းသိုၵ်းၵျႃႉၽႅၼ်ႉ မႃးတတ်းမႆႉ တတ်းပႃႇ တတ်းထိူၼ်ႇ ဢၼ်ၼႆႉၵေႃႈ ပဵၼ်ၼႂ်းၸႄႈဝဵင်းမၢႆ 4 ၸႄႈဝဵင်းမိူင်းသူႈၼႆႉၶႃႈၼေႃႈ။ ၵူၺ်းၵႃႈ ဢိူင်ႇလႄႈဝၢၼ်ႈတႄႉ ၵဝ်ၶႃႈတေဢမ်ႇလၢတ်ႈၶႃႈၼႃႇ၊ ပဵၼ်ၼႂ်းၸႄႈဝဵင်းမိူင်းသူႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႆႈႁူႉႁၼ်မႃး ၸွမ်းၸိူဝ်းၼႆႉၼႆႉ မၼ်းပဵၼ်သင်ၶႃႈလႃႇ။ ဢမ်ႇၸႂ်ႈၵူၼ်းမိူင်းပွင်ႇၶႃႈ၊ ပဵၼ်ၵေႃႉသိုၵ်းၵေႃႉႁၢၼ် ဢၼ်ၶႂ်ႈဢွၵ်ႇၼႃႈသိုၵ်း ဢၼ်ၶႂ်ႈတိုၵ်းၽူႈၶဵၼ်လႄႈ ဢမ်ႇၶႂ်ႈယူႇဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉ ပၼ်တၢင်းႁၼ်ထိုင်မႃးၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၼႂ်းၸႄႈဝဵင်းမၢႆ 4 ၼၼ်ႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ႁႅင်းသိုၵ်း ႁႅင်းၸုမ်းၶႄႇၵျႃႉၽႅၼ်ႉၼၼ်ႉ တေမီးမွၵ်ႈ 200 ၵေႃႉ။ ၵူၺ်းၵႃႈ ၵႃးလူင်ၼႆႉ ၶဝ်ႈဢွၵ်ႇၵူႈဝၼ်း၊ မၢင်ဝၼ်းၵေႃႈ ႁႃႈႁူၵ်းလမ်း၊ မၢင်ဝၼ်းၵေႃႈ သၢမ်သီႇလမ်း ၶဝ်ႈဢွၵ်ႇၵူႈဝၼ်းၶႃႈ။ ၵူၺ်းၵႃႈ ဢမ်ႇႁူႉဝႃႈ ၵႂႃႇတၢင်းလႂ်။ ပႃႇမႆႉ ပႃႇထိူၼ်ႇ ၸွမ်းႁိမ်းႁွမ်းၼၼ်ႉတႄႉ တပ်ႉႁဵဝ်ၵေႃႈ ဢဝ်မႃးႁဵတ်းသုမ်ႉႁဵတ်းသွမ်းၶဝ်ၼႆႉ ဝႆႉၼမ်ၼႆယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵေႃႉႁၢၼ် SSPP ယဝ်ႉၶႃႈ ဢိတ်းၼိုင်ႈ။ ပေႃးဝႃႈ သူၸဝ်ႈႁဵတ်းလီၼႆ သူၸဝ်ႈဢမ်ႇလူဝ်ႇလႆႈၵူဝ်လွင်ႈတၢင်းသႄႉၼႄးၶႃႈ။ ပေႃးဝႃႈ သူၸဝ်ႈလႆႈထွမ်ႇၶၢဝ်ႇထွမ်ႇငၢဝ်းလႄႈ ဢၼ်လႆႈမူၼ်ႉမႄးၸိူဝ်းၼၼ်ႉၼႆၵေႃႈ ၵူၼ်းမိူင်းတိုၼ်းပၼ်ႁႅင်းသူၸဝ်ႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၵူဝ်၊ ဢမ်ႇၸႂ်ႈဝႃႈ ၵဝ်ၶႃႈၸင်း လႄႈ ၵဝ်ၶႃႈၶိုၼ်းမႃးပိၼ်ႇပႆႇလႅၵ်ႈလၢႆႈၵႂၢမ်းလၢတ်ႈ ဢမ်ႇၸႂ်ႈၶႃႈ။ ဢၼ်သူၸဝ်ႈၶဝ်ႈတိုၵ်းသိုၵ်းလွႆ TNLA ဢၼ်ပူၼ်ႉပႅၼ်ၼႃႈတီႈ ဢၼ်ဢမ်ႇၼပ်ႉဢမ်ႇသၢင်ႈၵိၼ်သူၼၼ်ႉၼႆႉ ဢၼ်ၼႆႉပဵၼ်ၵေႃႉၸၢႆးၶႃႈ၊ ပဵၼ်ၵေႃႉႁတ်းႁၢၼ်ၶႃႈၼႃႇ။ ဢၼ်ၼႆႉၶဝ် ၵူၺ်းၵႃႈ ဢၼ်သူတေလႆႈပေႉၵိၼ်ၵူၼ်းမိူင်း ထၢင်ႇထိူမ်ၵူၼ်းမိူင်း မတ်ႉပေႃႉထုပ်ႉၵူၼ်းမိူင်းၼၼ်ႉ ႁႂ်ႈလူတ်းယွၼ်ႇလူင်းဢိတ်းၼိုင်ႈၶႃႈ။ ဢမ်ႇလူတ်းယွၼ်ႇလႆႈတင်းမူတ်းၵေႃႈ ႁႂ်ႈမိူၼ်ၸိူင်ႉၼင်ႇဝႃႈ 100% ၼႆႉ ႁႂ်ႈလူတ်းလႆႈႁေ 3%၊ ႁႂ်ႈလူတ်းႁေ 99%၊ ဢၼ်ပႆႇလူတ်းလႆႈၼၼ်ႉ ႁႂ်ႈလိူဝ် 3%။ ဢၼ်ၼႆႉတေလီၶႃႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းၵူႈၵေႃႉ ၸင်းသိုၵ်းၶူဝ်းၶဵဝ်ၶႃႈ။ ဢမ်ႇၸႂ်ႈၵူၼ်းမိူင်းၵူႈၵေႃႉ လႆႈႁၼ်မႅၼ်ႈဝႃႈ သိုၵ်းၶူဝ်းၶဵဝ်ၼၼ်ႉမိူၵ်ႈ။ ၵူၺ်းၵႃႈ ၼႂ်းမုၵ်ႉၸုမ်းၶူဝ်းၶဵဝ် ဢမ်ႇမေႃထတ်းသၢင် လွင်ႈၵၢၼ်ၸိူဝ်းၼႆႉလႄႈ တေပဵၼ်လွင်ႈသႄႉၼႄး တေပဵၼ်လွင်ႈပႅင်းၸင်းၵၼ်ၵႂႃႇၵူၺ်း။ ဢၼ်ၼႆႉၶႃႈၼႃႇ ၵဝ်ၶႃႈႁၼ်ထိုင်ဝႃႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈႁၼ်ထိုင်ပဵၼ်ၸိူင်ႉၼၼ်ယဝ်ႉၼႆ ၵမ်းၼႆႉ ၽႂ်ၶႂ်ႈဝႃႈၸိူင်ႉႁိုဝ်ဝႃႈ ၽႂ်ၶႂ်ႈလၢတ်ႈၸိူင်ႉႁိုဝ်လႃႇ ၽႂ်ၶႂ်ႈပွင်ၸိူင်ႉႁိုဝ်ပွင် ၵဝ်ၶႃႈလၢတ်ႈၸွမ်းတွင်းလွင်ႈထုၵ်ႇမႅၼ်ႈၼၼ်ႉၵူၺ်းၼႃႇ။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ႁဵတ်းမိူၵ်ႈ ၵဝ်ၶႃႈၵေႃႈလၢတ်ႈတွင်းၸွမ်းတၢင်းမိူၵ်ႈၼႃႇ။ ဢၼ်ႁဝ်းမႃးယူႇမိူင်းထႆးၼႆႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ႁဝ်းတုၵ်ႉၶယွၼ်ႉသိုၵ်း၊ ဢမ်ႇၸႂ်ႈဝႃႈ မီးတၢင်းၵတ်ႉၶႅၼ်ႇ ပၢႆးပိင်ႇၺႃႇ လူင်ႉလႅၼ်ႇၼႆႉ မႃးၸွႆႈထႅမ် တႃႇတေၸွႆႈထႅမ် တပ်ႉသိုၵ်းမၢၼ်ႈၼႆႉ ၶိုၼ်းမိပ်ႇငႅၼ်းၸိူဝ်ႉၶိူဝ်းႁဝ်းၶႃႈၼၼ်ႉ ၵဝ်ၶႃႈဢမ်ႇႁဵတ်း။ ဢၼ်ၼႆႉၶႃႈၼႃႇ ဝူၼ်ႉတူၺ်းလီလီၶႃႈ။ တႃႇတေလႆႈၵိၼ်ငိုၼ်းလိူၼ်ၼၼ်ႉ ႁဝ်းမႃးၶၢႆႁႅင်းၶႃႈ၊ ႁဝ်းဢမ်ႇလႆႈမႃးၵမ်ႉထႅမ်ႁႅင်းပၼ်သိုၵ်းမၢၼ်ႈ။ ၸွင်ႇၸႂ်ႈၶႃႈႁိုဝ်။ ဢၼ်ၸၢင်ႈမႃးပဵၼ်ၼၢႆးၼႃႈ ႁေၵမ်ႉထႅမ်ႁႅင်းပၼ်သိုၵ်းမၢၼ်ႈၼၼ်ႉၼႆႉ ဝူၼ်ႉဝႃႈ ၵတ်ႉၶႅၼ်ႇ လူင်ႉလႅၼ်ႇ ႁႃၵိၼ်ငၢႆႈ ဢၼ်ၼႆႉၶႃႈၼႆႉ။ ဢၼ်ႁဝ်းႁႃၵိၼ်လဵင်ႉတွင်ႉႁဝ်းငၢႆႈၼၼ်ႉ ၸႂ်ႈၶႃႈဢေႃႈ။ ၵူၺ်းၵႃႈ ႁဝ်းလိုမ်းဝူၼ်ႉၶႃႈယဝ်ႉ၊ ႁဝ်းလိုမ်းဝူၼ်ႉၶႃႈယဝ်ႉ။ ပႃးႁဝ်းၵေႃႉၼိုင်ႈၶႃႈ ဢၼ်မိူဝ်းၵဝ်း ဢၼ်ပၼ်ႁႅင်းသိုၵ်းမၢၼ်ႈႁေ မိူဝ်းတဝ်ႇဝၢၼ်ႈတဝ်ႇမိူင်းႁဝ်းၶႃႈ ႁဵတ်းႁႂ်ႈသိုၵ်းၸုမ်းၼၼ်ႉ ဢမ်ႇမႅၼ်ႈၵၼ်၊ ႁဵတ်းႁႂ်ႈသိုၵ်းၸုမ်းၼႆႉ ဢမ်ႇမႅၼ်ႈၵၼ်ၼႆ ပႃးႁဝ်းၶႃႈၵေႃႉၼိုင်ႈ ၸွင်ႇၸႂ်ႈၶႃႈ။ ဢၼ်ၼႆႉ ၵဝ်ၶႃႈတေဢမ်ႇတေႃႇတူဝ်ႈၽႂ်ၶႃႈ။ မိူဝ်ႈလႂ်ၶၢဝ်းယၢမ်းမၼ်းၵတ်းယဵၼ် ၶၢဝ်းယၢမ်းဢၼ်တီႈၵတ်းယဵၼ်ၼၼ်ႉ မၼ်းပဵၼ်လွင်ႈလီ ပုၼ်ႈတႃႇသုၼ်ႇတူဝ်ၶဝ် ဢမ်ႇၸႂ်ႈပုၼ်ႈသုၼ်ႇတူဝ်ၶဝ်။ ဢၼ်ၼႆႉ ၶႃႈဝူၼ်ႉဝႃႈၸိူင်ႉၼႆ။ ၵမ်းၼႆႉ ဢၼ်တီႈသိုၵ်း SSPP ႁဝ်းၶႃႈ ပိုတ်ႇၼႃႈသိုၵ်း တေပိုတ်ႇၼႃႈသိုၵ်း ၼႂ်းဝၼ်းထီႉ 15 16 ၶဵင်ႈၶႅင်ၵၢၼ်သိုၵ်း၊ ဝၼ်းထီႉ 17 ပႂ်ႉထွမ်ႇၶၢဝ်ႇပၢင်တိုၵ်းထႅင်ႈ ပႆႇလႆႈယိၼ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်း ပဵၼ်ၵၢၼ်ဢၼ်ယိၼ်းၸူမ်းယိၼ်းသိူဝ်း တီႈလႆႈႁၼ်သိုၵ်း SSPP ႁဝ်းၶႃႈ ဢွၵ်ႇၼႃႈသိုၵ်းလႄႈ တိုၵ်းၵႅတ်ႇၶႄၽႅၼ်ႇလိၼ် ဢမ်ႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းလႆႈၵေႃႈ ႁႂ်ႈၵႅတ်ႇၶႄပၼ်ၽႅၼ်ႇလိၼ် ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းလႆႈ ဝၢင်းပႅတ်ႈသဝ်ႁိူၼ်းသဝ်ယေး ပၢႆႈႁွတ်ႈထိုင်မိူင်းပိူၼ်ႈၼၼ်ႉၶႃႈ။ ၼိုင်ႈ ၶေႃႈၵႂၢမ်းဢၼ်ဢွၵ်ႇၶၢဝ်ႇဝႃႈ ပၢႆႈဝၢၼ်ႈပၢႆႈမိူင်း ပႅတ်ႈဝၢၼ်ႈပႅတ်ႈမိူင်းၼၼ်ႉ ယႃႇပေလၢတ်ႈသေၵမ်းၶႃႈ။ ၵူၼ်းပႅတ်ႈဝၢၼ်ႈယၢၼ်မိူင်းမႃးၼႆႉ ဢမ်ႇလႆႈသႂ်ႇၶွၼ်ႇ ဢမ်ႇၸႂ်ႈၶႃႈ၊ လႆႈသႂ်ႇၶႃႈဢေႃႈ၊ လႆႈသၢင်ႈၶွၼ်ႇၶႃႈဢေႃႈ ၼႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် တွင်းပၢၼ်ႇ ဢၼ်ပိူၼ်ႈသႂ်ႇသိူဝ်ႈၶူဝ်း ဢၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းႁေ ဢၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းႁေ သူႁေၵႂႃႇတိုၵ်းၵႂႃႇႁႅမ် ၵႂႃႇမၢင်တႆးႁဝ်းယူႇၼၼ်ႉ ၵမ်းလိုၼ်းသုတ်းမႃး တွင်ႈပႃးႁူႉတူဝ်ၶႃႈႁိုဝ် ပိူၼ်ႈႁဵတ်းၸိူင်ႉႁိုဝ်။ ၶႃႈႁဝ်းတႄႉ ႁူႉမႃးႁိုင်ၼႃႇၶႃႈ။ ၵွပ်ႈပိူဝ်ႈသင်လႃႇၼႆ ဢၼ်တီႈပဵၼ်တႆးၵေႃႉႁိုဝ် ဢမ်ႇၼၼ် ၵူၼ်းႁူႉၸၵ်း မိုတ်ႈၵိုဝ်းၸမ်ၸႂ်ၵၼ် ၶဝ်တိုၼ်းလၢႆးငၢၼ်းတႃႇသေႇၶႃႈ။ ၶႃႈႁဝ်းၵေႃႈ ႁူႉမႃးတႃႇသေႇ။ ပေႃးဝႃႈမီးပၢင်သိုၵ်း တေမီး 50 ထိုင် 30 ၵေႃႉၵူၺ်း။ ပေႃးဝႃႈတိုၵ်းပေႉ RCSS ယိုဝ်းပေႉ RCSS တီႈၼႆႈၼႆ ၶဝ်တေၸၼ်ဢဝ်ၸုမ်းသိုၵ်း SSPP ဢၼ်ပဵၼ်တႆးၼၼ်ႉ 30 ၵေႃႉ ႁိုဝ် 40 ၵေႃႉၼၼ်ႉ ၶိုၼ်ႈမႃးလၢတ်ႈဝႃႈ ပဵၼ်ႁိုဝ်လႃႇဢၢႆႈလၢႆး၊ တိုၵ်းပေႉဢၢႆႈလၢႆး၊ ပဵၼ်ႁိုဝ်လႃႇတၢင်းၵတ်ႉၶႅၼ်ႇဢၢႆႈလၢႆး။ ဢၼ်ၼႆႉမၼ်းတေ ပိူၼ်ႈမိပ်ႇငႅၼ်းႁႂ်ႈႁဝ်းလၢတ်ႈၵႂၢမ်းတူၵ်းတႂ်ႈတႅမ်ႇၼိူဝ်ၵၼ်ၼႆႉ ၽိတ်းၵၼ်ၼႃႇ။ ၸွင်ႇပွင်ႇၸႂ်ၶႃႈႁိုဝ် ၼႂ်းဝၼ်းမိူဝ်ႈၼႆႉ၊ ၸွင်ႇပႃးႁၼ်ၶႃႈႁိုဝ် ၼႂ်းလုၵ်ႈၸုမ်း FPNCC ၼၼ်ႉၼႆႉ ၽႂ်တေမိပ်ႇငႅၼ်းႁႂ်ႈ SSPP ႁၢႆၼႆႉ ၸွင်ႇပႃးႁူႉတူဝ်ၶႃႈႁိုဝ်ၵမ်းၼႆႉ။ ၵူၼ်းလူင်ၵူႈၵေႃႉ ၵူၼ်းလူင်ၵူႈၸဝ်ႈ လီလႆႈပွင်ႇၸႂ်လုၵ်ႈၼွင်ႉတပႄးၽွင်ႈဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ ဢမ်ႇၸႂ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၸင်းၽၢႆႇ SSPP လၢႆလၢႆ ဢမ်ႇၸႂ်ႈ။ ၽၢႆႇၶူဝ်းလၢႆးၵေႃႈ မီးၵူၼ်းၸင်းၽွင်ႈၶႃႈ။ ၵူၼ်းၸင်းၶူဝ်းလၢႆးၼႆႉ ႁဵတ်းသင်လႄႈ ၶဝ်ဢမ်ႇထုၵ်ႇႁႅမ်တၢႆ၊ ၶဝ်ဢမ်ႇထုၵ်ႇတီႉမတ်ႉ။ ၵွပ်ႈပိူဝ်ႈဝႃႈ ၽၢႆႇၼိုင်ႈ ၸႂ်ႉလွၵ်းလၢႆးတီႇမူဝ်ႇၶရေႇသီႇ ႁႂ်ႈၵူၼ်းမိူင်းမီးသုၼ်ႇလၢတ်ႈလႆႈၵူႈလွင်ႈလွင်ႈ။ ၽၢႆႇၼိုင်ႈ သမ်ႉဢဝ်ၸီးၵၢၼ်းၶွမ်ႇမိဝ်ႇၼိတ်ႉ ပေႃးၵူၼ်းမိူင်းလၢတ်ႈ တေလႆႈမတ်ႉ တေလႆႈပေႃႉ တေလႆႈထုပ်ႉ ဢၼ်ၼႆႉၶဝ် တပ်ႉသိုၵ်းသွင်တပ်ႉသိုၵ်းၼႆႉ ပေႃးဝႃႈမႃးၶဝ်ႈႁူမ်ႈၵၼ်လႆႈ လီၸႂ်ႉလွၵ်းလၢႆးတီႇမူဝ်ႇၶရေႇသီႇလၢႆလၢႆ၊ ႁဝ်းယႃႇပေဢဝ်လွၵ်းလၢႆးၶွမ်ႇမိဝ်ႇၼိတ်ႉမႃးၸႂ်ႉၶႃႈ။ သဵင်ၵၢင်ၸႂ်ၵူၼ်းမိူင်းဢၼ်ဝႃႈၼႆႉ ပေႃးဝႃႈမိူင်းလႂ်ၵေႃႈယဝ်ႉဢႃႈ ပေႃးဝႃႈဢမ်ႇဢဝ်သဵင်ၵၢင်ၸႂ်ၵူၼ်းမိူင်းဝႃႈၼႆ ၵူၼ်းလူင်မၼ်းမၢၵ်ႈမီးသေတႃႉ ၵူၼ်းမိူင်းတိုၵ်ႉၵွတ်ႇၽၢၼ်ယူႇၼၼ်ႉၼႆႉ မၼ်းဢမ်ႇၸႂ်ႈမိူင်းဢၼ်ၶိုၼ်ႈယႂ်ႇၶႃႈ ၼႃႇ၊ မၼ်းဢမ်ႇၸႂ်ႈမိူင်းဢၼ်ၶိုၼ်ႈယႂ်ႇ။ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်တီႈၼႆႈၶႃႈ။ ပေႃးဝႃႈဢမ်ႇပွင်ႇၸႂ်တီႈၼႆႈၼႆ တႃႇႁဵတ်းၵၢၼ်ၸိူဝ်ႉၸၢတ်ႈ တႃႇလၢတ်ႈၵၢၼ်ဝၢၼ်ႈမိူင်းၼၼ်ႉ ယၢပ်ႇၶႃႈ။ ၵမ်ႈၽွင်ႈ ဢၼ်မႃးၵိၼ်ၸၢင်ႈပိူၼ်ႈယူႇမိူင်းထႆး သမ်ႉႁႄႉႁၢင်ႈၵျႃႉ သမ်ႉႁႄႉႁၢင်ႈၶႅၼ်ႇ သမ်ႉႁႄႉႁၢင်ႈမႅၼ်ႈႁႅၼ်ႇဢဝ်ၼႆ ၸိူင်ႉၼၼ်ၸိူင်ႉၼႆၼႆႉ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ ယႃႇပေမႅၼ်ႈႁႅင်းၼႃႇၶႃႈ ၼႃႇ၊ ယႃႇပေမႅၼ်ႈႁႅင်းၼႃႇ။ ၵူဝ်မႅၼ်ႈ မႅၼ်ႈတီႈၶဝ် ၼႃႇ၊ ၵူဝ်မႅၼ်ႈ မႅၼ်ႈတီႈၶႃႈ။ ၵမ်ႈပေႃးမႅၼ်ႈ မႅၼ်ႈတီႈၶႃႈ ၵမ်ႈၼမ်လႆႈၵိၼ်ၶဝ်ႈတူမ်ႈၶႃႈၼႆ။ ပေႃးၵိၼ်ၶဝ်ႈတူမ်ႈၼႆ မိူဝ်ႈႁဝ်းမႅၼ်ႈယူႇၼၼ်ႉတႄႉ မိူၼ်တေဢမ်ႇလႆႈၵိၼ်ၶဝ်ႈတူမ်ႈၶႃႈ။ ၵမ်ႈၽွင်ႈ သမ်ႉမႃးဝႃႈ မႂ်းပေၵျႃႉလႃႇ မႂ်းပေၶႅၼ်ႇ မႂ်းပေႁၢႆႉလႃႇ ၵဝ်ၶႃႈဢမ်ႇႁၢႆႉၶႃႈ။ ၸၢၼ်ႈသူၸဝ်ႈမေႃႁၢႆႉၼိူဝ်လႅင်းၼိူဝ်လူမ်းၼၼ်ႉ တွင်းသူၸဝ်ႈႁတ်းဢွၵ်ႇမႃးပျႃးၼႃႈပျႃးတႃ လၢတ်ႈမိူၼ်ၵဝ်ၶႃႈၼႆ ဢမ်ႇၶႃႈ။ ပေႃးမႃးလၢတ်ႈၵေႃႈ ႁဵတ်းႁႂ်ႈၵူၼ်းတင်းၼမ်ၽိတ်းၵၼ်ၼႆႉ ၵဝ်ၶႃႈဢမ်ႇမေႃႁဵတ်းၶႃႈၼႃႇ။ ဢၼ်ၼႆႉ ပႂ်ႉၸၢမ်းတူၺ်း ၵႂႃႇတၢင်းၼႃႈၼႆႉ ၽႂ်တေၵျႃႉ ၽႂ်တေၶႅၼ်ႇ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁႂ်ႈဝႃႈ ၵဝ်ၶႃႈတေၵႂႃႇဢဝ်ပိူၼ်ႈတၢႆမႃးၼႆႉ ၸီးၵၢၼ်းဢဝ်ပိူၼ်ႈတၢႆၼႆႉ ၵူၼ်းႁဝ်းမႃးၵိူတ်ႇမႃးၼိုင်ႈၵေႃႉၼႆႉ တႃႇတေဢဝ်ၵူၼ်းတၢႆၼိုင်ႈၵေႃႉၼႆႉ ဢမ်ႇၸႂ်ႈဝႃႈ လဵင်ႉ 3 ဝၼ်း ယႂ်ႇပဵၼ်ၵူၼ်းၶႃႈ။ ၶဝ်ႈသဵင်ႈလၢႆယွင် ငိုၼ်းသဵင်ႈလၢႆႁူဝ်ပၢၵ်ႇသႅၼ် ၸင်ႇပဵၼ်ၵူၼ်းမႃးၶႃႈ။ ၵူၺ်းၵႃႈ ဢၼ်ႁဝ်းၵႂႃႇဢဝ်ပိူၼ်ႈတၢႆၼၼ်ႉၼႆႉ ၸွင်ႇႁဝ်းမီးၸႂ်မႅတ်ႉတႃႇ ၸွင်ႇႁဝ်းမီးၸႂ်ဢီးလူ ၸွင်ႇႁဝ်းမီးတၢင်းဝူၼ်ႉတၢင်းၸဵၼ်းၸႃးလႄႈ ဢွၵ်းဢေႃ လၢတ်ႈၸိူင်ႉၼၼ်ၼႆႉ ၸွင်ႇႁဵတ်းလႆႈၸိူင်ႉၼၼ်ၼႆႉ ၶႂ်ႈထၢမ်ၶဝ် ပေႃးတွပ်ႇလႆႈတွပ်ႇၶႃႈၼႃႈ။ ၵေႃႉလႂ်ၶႂ်ႈမႃးၶဝ်ႈလၢႆႉသူတ်းၶႃႈၸၢႆးဝၼ်း ထၢမ်တွပ်ႇၵၼ်တင်းၶႃႈၸၢႆးဝၼ်းလႆႈၶႃႈ။ 24 ၼႃႇရီႇ ၶႃႈႁဝ်းၽွမ်ႉတႃႇတေဢွၵ်ႇတွပ်ႇပၼ်သူၸဝ်ႈၵူႈၵေႃႉၵေႃႉၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈဢမ်ႇၶႂ်ႈယိၼ်းၼၼ်ႉၼႆႉ လွင်ႈၵႂၢမ်းလႃႇ လွင်ႈၵႂၢမ်းလႃႇဢၼ်ဝႃႈၼႆႉ မၼ်းတေၶဝ်ႈႁူၽႂ်ၵေႃႈဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ။ ၵွပ်ႈပိူဝ်ႈၼၼ်လႄႈ လွင်ႈတႄႉၼၼ်ႉ ဢွၵ်ႇမႃးလၢတ်ႈၶႃႈ။ ပေႃးလၢတ်ႈၵေႃႈ လူဝ်ႇႁႂ်ႈမၼ်းၸွမ်းတၢင်းဢၼ်ထုၵ်ႇမႅၼ်ႈ ဢၼ်ၼႆႉၵူၺ်းၼႃႈ။ ၼႂ်းဝၼ်းမိူဝ်ႈၼႆႉ ၵၢၼ်သိုၵ်းၶိုၵ်ႉၵၢၼ်မိူင်းၵဝ်ၶႃႈဢမ်ႇႁူႉ၊ ၵၢၼ်သိုၵ်းၵဝ်ၶႃႈဢမ်ႇယၢမ်ႈႁဵတ်း၊ ၵၢၼ်မိူင်းၵဝ်ၶႃႈဢမ်ႇယၢမ်ႈလဵၼ်ႈၼႃႈ။ ႁႄႇလူဝ်ႇ ႁႄႇလူဝ်ႇ ယိင်း လၢတ်ႈၽွင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 16 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၵၢၼ်သိုၵ်းၼႆၶႃႈ။ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၽွမ်ႉတူဝ်ႈတၼ်း တႃႇၸွႆႈထႅမ် တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၼႃႈတီႈပွတ်းႁွင်ႇ။ ဝၼ်းထီႉ 16 6 လိူၼ် ပီ 2025 သႅဝ်းႁၢၼ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ႁွတ်ႈမီးဝႆႉ ဢၼ်ၼႆႉတႄႉ ၶဝ်ၶႃႈတေဢမ်ႇလၢတ်ႈပႃးၶႃႈၼေႃႈ၊ ၵူဝ်မၼ်းပဵၼ်လွင်ႈယႃႉ ၵၢၼ်တပ်ႉသိုၵ်းႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ယွၼ်းၼွမ်းတီႈ ၽူႈတႅမ်ႈတၢင်ႇၶၢဝ်ႇႁဝ်းၶႃႈ လၢတ်ႈပၼ်ဢမ်ႇၽဵၼ်ႈၼႆၵေႃႈ ယွၼ်းၼွမ်းတေတတ်းဢွၵ်ႇပဵၼ် ဢၼ်ပဵၼ်ပွတ်းပဵၼ်တွၼ်ႈၼၼ်ႉၶႃႈၼေႃႈ၊ ဢၼ်ပဵၼ်ၸႄႈဝဵင်းမၼ်းၼၼ်ႉၶႃႈၼႃႈ။ ၼႂ်းပိုၼ်ႉတီႈလႅၼ်လိၼ်မိူင်းတႆးပွတ်းႁွင်ႇ ပွတ်းၸၢၼ်းၸၢပ်ႈၵၼ်ၼၼ်ႉ မိူၼ်ၼင်ႇ ၽွမ်ႉတူဝ်ႈတၼ်း တႃႇတေၶိုၼ်ႈမိူဝ်းၸွႆႈထႅမ် တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၼႃႈတီႈပွတ်းႁွင်ႇ ဢၼ်ထုၵ်ႇသိုၵ်းတၢင်ႇၸၢဝ်းၶိူဝ်း ဝိပ်ႇဢီးၽိုၼ်ႉႁိမ်ၼႃႈတီႈယူႇၼၼ်ႉ။ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်း ၵေႃႉၼိုင်ႈလၢတ်ႈၼႄဝႃႈ RCSS ပွၵ်ႈမႃးမီးဝႆႉ ၸဵမ်မိူဝ်ႈပီ 2023 သေတႃႉ တၢင်းၼႆႉ ၶဝ်ယူႇၼင်ႇၵၼ် မၢင်ပွၵ်ႈမၢင်လႂ်ၵေႃႈ SSPP ၵေႃႈ ၵႂႃႇၵႂႃႇမႃးမႃးမီးဢေႃႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ပီႈၼွင်ႉ ဢၼ်ၼႆႉၵေႃႈ တေဢမ်ႇလၢတ်ႈၶႃႈၼေႃႈ။ ပီႈၼွင်ႉႁဝ်းၶဝ်ၵေႃႈ လၢတ်ႈဝႃႈ တၢင်းၼႆႉတႄႉ မီးသိုၵ်းဝႃႉ UWSA ၼုင်ႈၶူဝ်းၶဵဝ် ပွတ်းၸႄႈဝဵင်းလၢႆးၶႃႈ ပၢင်လူင် ၵေႃႈလၢတ်ႈဝႃႈ တၢင်းၼႆႉတႄႉ မီးသိုၵ်းဝႃႉ UWSA ၼုင်ႈၶူဝ်းမိၵ်ႈမၢႆ သိုၵ်းတႆး SSPP ဢၼ်ၼၼ်ႉသေ ယူႇဝႆႉဢေႃႈ။ ၶဝ်ဢမ်ႇမေႃလၢတ်ႈၵႂၢမ်းတႆးၵႂၢမ်းမၢၼ်ႈ ၶဝ်လၢတ်ႈၵႂၢမ်းဝႃႉၵႂၢမ်းၶႄႇၵူၺ်းဢေႃႈ။ လႆႈႁူႉတႄႉ RCSS ၵေႃႈမီးဝႆႉတီႈလႂ်ၼႆတႄႉၵေႃႈ ဢမ်ႇၸၢင်ႈလၢတ်ႈၼႄလႆႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၵပ်းသိုပ်ႇတွင်ႈထၢမ် ၽူႈၶၢၼ်ပၢၵ်ႇ ၽၢႆႇတပ်ႉသိုၵ်းၸိုင်ႈတႆး SSPP လႄႈ တပ်ႉသိုၵ်းၸိုင်ႈတႆး RCSS ယူႇသေတႃႉၵေႃႈ ၵပ်းသိုပ်ႇဢမ်ႇလႆႈ ဝႃႈၼႆ။ ၵေႃႉသိုၵ်းၼႂ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈလၢတ်ႈၼႄဝႃႈ လွင်ႈဢၼ်သၢႆသိုၵ်း ႁွတ်ႈမႃးတူင်ႉၼိုင် ၼႂ်းၸႄႈဝဵင်း ပွတ်းၼႆႉ ပွတ်းၸၢၼ်းၼႆႉ ၸပ်းၵၼ်ဝႆႉ မၢၼ်ႇမႅၼ်ႈဢေႃႈ။ ပေႃး SSPP လူဝ်ႇၵေႃႈ ႁဝ်းၶႃႈၽွမ်ႉတူဝ်ႈတၼ်း တႃႇတေၶဝ်ႈႁူမ်ႈပႃးၸွႆႈထႅမ် တႃႇၵႄႈလိတ်ႈပၼ်ႁႃ လွင်ႈယၢပ်ႇၽိုတ်ႇ ဢၼ်တပ်ႉသိုၵ်းၸိုင်ႈတႆး SSPP လႆႈထူပ်းၺႃးၼၼ်ႉယူႇ ဝႃႈၼႆ။ ဢၼ်ၼႆႉ ၵမ်းၵဝ်ၶႃႈ တေမႃးသပ်းလႅင်းၼႄတၢင်းလင်ထႅင်ႈဢိတ်းၶႃႈၼေႃႈ။ တေမႃးသပ်းလႅင်းၼႄတၢင်းလင်ထႅင်ႈဢိတ်းၼိုင်ႈၼႆၶႃႈ။ ၵႃႈပူၼ်ႉမႃး တင်းသွင်ၽၢႆႇ ယၢမ်ႈပဵၼ်ပၢင်တိုၵ်းၵၼ်မႃးယူႇသေတႃႉ ၵူၺ်းၵႃႈ တင်ႈတႄႇႁူဝ်လိူၼ်မေႇ ပီ 2025 မႃး 2025 ၼႆႉ ဝၢႆးသေ ၸၼ်ႉငဝ်ႈငုၼ်းသွင်တပ်ႉသိုၵ်း လႆႈပိုၼ်ၽၢဝ်ႇၵိုတ်းတိုၵ်းယဝ်ႉ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA လႄႈ SSPP/SSA ပႆႇၶိုၼ်းမီးလွင်ႈတုမ်ႉတိူဝ်ႉသေဢမ်ႇၵႃး မၢင်ပွတ်းမၢင်တွၼ်ႈၵေႃႈ မီးၽူႈမီးၸၼ်ႉလႄႈ ၵူၼ်းသိုၵ်းပႃႈတႂ်ႈၶဝ် မီးလွင်ႈသူႇၸႂ်ၶဝ်ႈဢွၵ်ႇၵၼ်သေ ၸူဝ်းႁွင်ႉၵၼ် ၵိၼ်ၵျေႃႇၸွမ်းၵၼ် ၸိူဝ်းၼႆႉ ၼႆၵေႃႈ မီးမႃးမိူၼ်ၵၼ်ယူႇၼႆယဝ်ႉ။ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း TNLA AA MNDAA ဢၼ်ယၢမ်ႈပိုၼ်ၽၢဝ်ႇ တႃႇလႆႈၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉၵေႃႈ ႁူမ်ႈၵၼ်ပိုၼ်ၽႄႈၵၢၼ်ယၢၼ်သိုၵ်း 1027 သေ ဢွၼ်ဢဝ်ၸုမ်းလုၵ်ႉၽိုၼ်ႉ PDF ယိုတ်းဢဝ်ၼႃႈလိၼ်မိူင်းတႆးပွတ်းႁွင်ႇသေ ၵုမ်းၵမ်လၢႆလၢႆၼႆသေတႃႉ ၵူၺ်းၵႃႈ ၼႂ်းၵၢၼ်ႁဵတ်းသၢင်ႈတႄႉ ၸုမ်း MNDAA ၼႆႉ ၽိတ်းပိူင်ႈလၵ်းၵၢၼ်လႄႈ လၢႆးႁဵတ်းလၢႆးသၢင်ႈ တီႇမူဝ်ႇၶရေႇသီႇ ၾႅတ်ႇတရႄႇသေ ယွၼ်ႉဢဝ်ၼႃႈလိၼ်ၶိုၵ်ႉတွၼ်း တီႈၶွင်ႇသီႇသိုၵ်း လူၺ်ႈဢမ်ႇပႃးသဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈသင်ယဝ်ႉၵေႃႈ သိုၵ်း TNLA သမ်ႉၶတ်းၸႂ်တႃႇတေ ၶွတ်ႇၽွတ်ႈလူင်ပွင်ၸိုင်ႈၶွင်ႇသီႇၸႄႈမိူင်းတဢၢင်းသေ ၸၼ်ဢဝ်ၼႃႈလိၼ်မိူင်းတႆး ၶဝ်ႈပႃးၸွမ်းၵႂႃႇ လူၺ်ႈဢမ်ႇပႃးသဵင်ၵၢင်ၸႂ်ၵူၼ်းမိူင်း ၼႂ်းပိုၼ်ႉတီႈၼႆယဝ်ႉ။ ၼႂ်းဝၼ်းထီႉ 15 6 လိူၼ် ပီ 2025 တႄႇၶၢဝ်းယၢမ်း 5 မူင်း ထိုင် ၵၢင်ၶမ်ႈ 7 မူင်းၼၼ်ႉ သိုၵ်းလွႆ TNLA ဢဝ်ႁႅင်းသိုၵ်းတင်းၼမ်သေ တင်ႈၸႂ်ၶိုၼ်ႈလေႃႇတိုၵ်း တပ်ႉပၢင်သဝ်း SSPP/SSA တီႈတပ်ႉပၢင်သဝ်း ပၢင်မၢၵ်ႇၶိူဝ်းၸိူၵ်ႈ ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ ႁဵတ်းႁႂ်ႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းသေ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းလွႆ TNLA တၢႆသၢမ်ၵေႃႉ မၢတ်ႇၸဵပ်းထႅင်ႈလၢႆၵေႃႉ ၼႆယူႇယဝ်ႉ။ ၽႅၼ်ၵၢၼ်ယၢၼ်သိုၵ်း 1027 ယဝ်ႉၵႂႃႇယဝ်ႉၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် TNLA SSPP MNDAA KIA ဢၼ်ပဵၼ်ဝႆႉလုၵ်ႈၸုမ်း FPNCC ယွၼ်ႉၼႃႈတီႈသွၼ်ႉၵၼ်ဝႆႉလႄႈ ပဵၼ်ပတိၶၢတ်ႈမေႃးၵၼ်မႃး လၢႆပွၵ်ႈလၢႆၵမ်း တေႃႇထိုင်ယၢမ်းလဵဝ်ၵေႃႈ ယင်းပႆႇၸၢင်ႈတူၵ်းလူင်းၵၼ် တႅၵ်ႇတႅၵ်ႇလႅင်းလႅင်းလႆႈၼႆယဝ်ႉ။ ယူႇတီႈပဵၼ်ၵူၼ်းမိူင်းတႆးၵေႃႉၼိုင်ႈ ႁႂ်ႈတင်းသွင်တပ်ႉသိုၵ်း ၸဵဝ်းၶွတ်ႇၽွတ်ႈ ၽွမ်ႉႁူမ်ႈၵၼ်သေ ဢမ်ႇပႆႇပဵၼ်ဢၼ်လဵဝ်ၵၼ်လႆႈၵေႃႈ ယႃႇႁႂ်ႈလႆႈပဵၼ်ပၢင်တိုၵ်း တေႃးၵၼ်ၶိုၼ်းထႅင်ႈ။ ႁႂ်ႈသွင်တပ်ႉသိုၵ်း ႁူမ်ႈၵၼ်ၸွႆႈၵႄႈၶႆပၼ်လွင်ႈယၢပ်ႇၽိုတ်ႇ ၵူၼ်းမိူင်းတႆးလႄႈ ၵႅတ်ႇၶႄပၼ်ၵူၼ်းမိူင်းတႆး ၶၼ်ၶၼ်ၽႂ်းၽႂ်း မုင်ႈမွင်းဝႆႉၼင်ႇၼႆ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်းလွင်ႈၼႆႉၼႆ ဢၼ်ၼႆႉ ၽၢႆႇ RCSS တေလႆႈယူႇၵႆၵႆ ႁႂ်ႈပႂ်ႉတူၺ်းၵွၼ်ႇၶႃႈၼႃႈ။ ၽႅၼ်ၵၢၼ်ဢၼ်ၼႆႉၼႆ ၵူဝ်မၼ်းတူၵ်းလွၵ်းပိူၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းလုၵ်ႈၸုမ်း FPNCC ၼႆႉၼႆ ပေႃးဢမ်ႇပႆႇပဵၼ်ႁၢဝ်ႈႁၢဝ်ႈႁႅင်းႁႅင်းတႄႉတႄႉၼၼ်ႉၼႆ ၵဝ်ၶႃႈဢမ်ႇၶႂ်ႈပၼ်ၼႂ်းမုၵ်ႉၸုမ်း RCSS ၼၼ်ႉ ၶဝ်ႈၵႂႃႇၵဵဝ်ႇၶွင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းလင်လႄႈ ၽၢႆႇဢွၵ်ႇၶူင်းၼႆႉ သမ်ႉမီးဝႃႈ သင်ဝႃႈ RCSS ပုင်ႈၵႂႃႇပွတ်းႁွင်ႇထႅင်ႈၵမ်းၼႆႉၼႆ ၽၢႆႇတၢင်းဢွၵ်ႇၶူင်း တေလႅပ်ႈလုၵ်ႉပဵၼ်ၾႆးၵေႃႈ တေပဵၼ်လႆႈ။ ဢမ်ႇၼၼ် ၽၢႆႇတူၵ်းၶူင်း တေထုၵ်ႇပိၵ်ႉပႅတ်ႈသဵၼ်ႈတၢင်း ၸွႆႈထႅမ်ထႅင်ႈၵေႃႈ ပဵၼ်လႆႈ။ ဢၼ်ၼႆႉ ၶႃႈႁဝ်းၼွင်တႃႉ မႆႈၸႂ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵႃႈပူၼ်ႉမႃးၼၼ်ႉ ႁဝ်းယၢမ်ႈမီးတွၼ်ႈသွၼ်ယဝ်ႉ။ ၵူၺ်းၵႃႈ တွၼ်ႈသွၼ်ဢၼ်ပဵၼ်ပူၼ်ႉမႃးၸိူဝ်းၼၼ်ႉၼႆႉ ႁဝ်းလီၵဵပ်းမႃးၸႂ်ႉယူႇႁႃႉ ဢမ်ႇလီၵဵပ်းမႃးၸႂ်ႉႁႃႉၼႆ ယူႇတီႈၽူႈယႂ်ႇၵူၼ်းလူင်ႁဝ်းၶဝ် ၽူႈလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းႁဝ်းၶဝ် လီလႆႈၸဵၼ်းၸႃး လီလႆႈတူၺ်း လီလႆႈႁၼ်ၶဝ် လွင်ႈၼႆႉ။ ဢမ်ႇၸႂ်ႈဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ ႁၵ်ႉၽၢႆႇၼိုင်ႈ ၸင်းၽၢႆႇၼိုင်ႈ ဢမ်ႇၸႂ်ႈ။ ပေႃးႁဵတ်းလွင်ႈထုၵ်ႇမႅၼ်ႈလႄႈ ၵႅတ်ႇၶႄပၼ်ၽႅၼ်ႇလိၼ် ဢမ်ႇၵႅတ်ႇၶႄပၼ်ၵူၼ်းမိူင်းၵေႃႈ ပေႃးၵႅတ်ႇၶႄပၼ်ၽႅၼ်ႇလိၼ်ႁဝ်းၶႃႈၵေႃႈ ဢၼ်ၼၼ်ႉပွင်ႇဝႃႈ ဝၼ်းၼိုင်ႈမႃး ၸႃႉဢၼ်ႁဝ်းႁႃးပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၼႆႉ တေလႆႈပွၵ်ႈၶိုၼ်းမိူဝ်းဝၢၼ်ႈၵိူတ်ႇမိူင်းၼွၼ်းၼၼ်ႉၵေႃႈ တေပဵၼ်လႆႈ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပွၵ်ႈမိူဝ်းၶိုၼ်းၼၼ်ႉၼႆ ၵမ်ႈၽွင်ႈၵေႃႈ တေမိူဝ်းၸွမ်းတေႃးသ ဢမ်ႇၼၼ် ၵမ်ႈၽွင်ႈၵေႃႈ တေမိူဝ်းၸွမ်း လွင်ႈမူၼ်ႈၵျေႃႇၸႂ် ၸိူဝ်းၼႆႉၵေႃႈပဵၼ်လႆႈ။ လွင်ႈတၢင်းဢၼ်တီႈတေသုမ်းၼႃႈလိၼ်ပၼ်ပိူၼ်ႈၼၼ်ႉၼႆ ႁႂ်ႈၶတ်းၸႂ်တူၺ်းထိုင်ပၼ် လွင်ႈတၢင်းဢၼ်တေၸႅၵ်ႇၽေပၼ်မႃးၸိူဝ်းၼၼ်ႉ ဢၼ်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းမႃးတူၺ်းၼႂ်းၽၢႆႇ SSPP Info ၼႆႉၶႃႈၼႃႈ လွင်ႈပၢင်တိုၵ်းၼႆႉၼႆ SSPP Info ၼႆႉ ၵဝ်ၶႃႈပႆႇလႆႈႁၼ်ၶဝ်တႅမ်ႈတၢင်ႇဝႃႈ ၽၢႆႇတႅမ်ႈတၢင်ႇၽၢႆႇတႆးၶႃႈၼေႃႈ။ တႅမ်ႈတၢင်ႇၽၢႆႇတႆး ၵူၺ်းၵႃႈ ဢၼ်တႅမ်ႈၽၢႆႇမၢၼ်ႈၼႆႉၵေႃႈ တေႁွင်ႉၵူၼ်းမိူင်းႁဵတ်းပၢင်ၵုမ်ဝႆႉၶႃႈၼႃႈ။ ယဝ်ႉၵေႃႈ ဢၼ်တီႈတႅမ်ႈတၢင်ႇဝႃႈ ဢုပ်ႉၶျူၵ်ႉဢီႈသင်ၼႆႉ တီႈၼႂ်းၸႄႈဝဵင်းမိူင်းမူႉၼႆႉၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇမၢၼ်ႈလၢႆလၢႆၶႃႈ၊ ၽၢႆႇတႆးဢမ်ႇလႆႈတႅမ်ႈတၢင်ႇဝႆႉလႄႈ ၵမ်းၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းၽၢႆႇၶၢဝ်ႇ SSPP Info ၼႆႉ။ SSPP Info ၼႆႉ ႁဵတ်းသင်လႄႈ ပၢင်တိုၵ်း သိုၵ်းလွႆ TNLA လႄႈ တပ်ႉသိုၵ်းၸိုင်ႈတႆး SSPP ၼႆႉ ႁဵတ်းသင်ဢမ်ႇတၢင်ႇလူင်းလွင်ႈပဵၼ်ပၢင်တိုၵ်းၵၼ်။ ၼႂ်းဢၼ်တီႈပဵၼ်ပၢင်တိုၵ်းၵၼ်ၼၼ်ႉ ႁဵတ်းသင်လႄႈ SSPP ဢမ်ႇဢဝ်တၢင်ႇလူင်းၼႂ်းၶၢဝ်ႇ SSPP Info ၶႃႈ။ ဢၼ်ၼႆႉလီလႆႈမႆႈၸႂ် ၵူဝ်ပဵၼ်ၽႅၼ်ၵၢၼ် ၵူဝ်ပဵၼ်ၽႅၼ်ၵၢၼ်ဢၼ်ၽၢမ်းတႃႇႁႂ်ႈႁဝ်းလႆႈတူၵ်းလွၵ်းလႄႈ လႆႈတူၵ်းလွၵ်းလႄႈ လႆႈပဵၼ်တၢင်းယၢပ်ႇၽိုတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တႅမ်ႈတၢင်ႇၽၢႆႇမၢၼ်ႈတႄႉၵေႃႈ မီးဝႆႉမိူဝ်ႈၼႂ်းဝၼ်းထီႉ 26 ၼႆၶႃႈၼေႃႈ။ ဝၼ်းထီႉ 26 ၼႆႉ တႅမ်ႈဝႆႉပၼ်ၽၢႆႇမၢၼ်ႈ၊ ၵူၺ်းၵႃႈ ၽၢႆႇတႆးၼႆႉ ဢမ်ႇမီးၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ၽၢႆႇတႆးတႄႉ ဢမ်ႇႁူႉၵႃႈယဝ်ႉၶဝ်၊ ၵူၺ်းၵႃႈ လူဝ်ႇလႆႈႁႂ်ႈၸၢဝ်းၶိူဝ်းၼၼ်ႉႁူႉ လႄႈ ၸၢဝ်းၶိူဝ်းမၢၼ်ႈၼၼ်ႉႁူႉၵူၺ်းၼႆ။ ဢၼ်ၼႆႉၶႃႈၼႃႈ၊ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉၶႃႈ၊ တၢင်းၸဵၼ်းၸႃးၽႂ် တၢင်းၸဵၼ်းၸႃးမၼ်းၼႆ ၽိူင်ႈၵဝ်ၶႃႈဝူၼ်ႉတႄႉ ယူႇၵႆၵႆႁေ ၵွတ်ႇၵႆႇပႂ်ႉတူၺ်းၵွၼ်ႇလီၵႂႃႇ။ မိူဝ်ႈႁဝ်းၵွတ်ႇၵႆႇပႂ်ႉတူၺ်းယဝ်ႉ မိူဝ်ႈမၼ်းလူမ်ႉယဝ်ႉ ႁဝ်းတေၵႂႃႇၸၼ်မၼ်းလုၵ်ႉၶိုၼ်းၼၼ်ႉၼႆ မၼ်းတေဢမ်ႇပေႃးယၢပ်ႇ။ မိူဝ်ႈမၼ်းပႆႇလူမ်ႉ မၼ်းတိုၵ်ႉၸုၵ်းယူႇ ႁဝ်းတေၶဝ်ႈယိုၼ်ႈမိုဝ်းၵႂႃႇၸွႆႈမၼ်းႁေ ပေႃးႁဝ်းလူမ်ႉၼႆ မၼ်းၽွမ်ႉတႃႇတေယဵပ်ႇႁဝ်းၶႃႈ။ ၵူၼ်းၸိူဝ်းၼႆႉၼႆ ႁဝ်းမီးတွၼ်ႈသွၼ်ဝႆႉတႃႇသေႇၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင်ၼႂ်းမုၵ်ႉၸုမ်း RCSS ၶႃႈ။ ဢမ်ႇၸႂ်ႈဝႃႈ ၸင်းလႄႈလၢတ်ႈၶႃႈ ႁၵ်ႉလႄႈလၢတ်ႈ။ ၽၢႆႇ SSPP ႁဝ်းၶႃႈ ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ သင်ဝႃႈလႆႈတူၺ်းၶၢဝ်ႇၵေႃႈ ၶႃႈၸၢႆးဝၼ်းၼႆႉၼႆၵေႃႈ ယႃႇၸႂ်တူၵ်း။ ၵူၼ်းမိူင်းၽွမ်ႉတႃႇတေပၼ်ႁႅင်းသူ ပေႃးဝႃႈတိုၵ်းၽူႈၶဵၼ် ပေႃးဢမ်ႇဝၢႆႇပၢၵ်ႇၵွင်ႈၸူးတႆးတေႃႇတႆး ပေႃးၼႆၸိုင် ဢၼ်ၼၼ်ႉ ၵူၼ်းမိူင်းၽွမ်ႉတူဝ်တၼ်းတႃႇတေပၼ်တၢင်းႁၼ်ထိုင်သူ ၵမ်ႉထႅမ်ပၼ်ႁႅင်းသူ တႃႇတေႁႃၶဝ်ႈႁႃၽၵ်းပၼ်သူၸဝ်ႈၵိၼ်ၼၼ်ႉ မၼ်းတိုၼ်းထီႉၼိုင်ႈၶႃႈၼႃႇ။ ၵမ်းၼႆႉ ပေႃးႁၵ်းလင်ၵူၼ်းမိူင်းထႅင်ႈၵမ်းၼႆႉၼႆတႄႉ တီႈၸုၵ်းၶွင် SSPP ၼၼ်ႉၼႆႉ တေၸုၵ်းတႂ်ႈၽႃႇတိၼ်ၵူၼ်းၸၢဝ်းၶိူဝ်းၵေႃႈယဝ်ႉၶႃႈ။ ယႃႇပေဝႃႈၸုၵ်းတႂ်ႈၽႃႇတိၼ်ၵူၼ်းၸၢဝ်းၶိူဝ်းလႃႈ၊ ၵူၼ်းၸၢဝ်းၶိူဝ်းတႆးႁဝ်းၶႃႈၵေႃႈ တိုၼ်းၶႂ်ႈသႂ်ႇၶဝ်ႈ တိုၼ်းၶႂ်ႈသၢင်ႈၶဝ်ႈ။ မိူင်းတႆးပွတ်းႁွင်ႇႁဝ်း ႁိူၼ်းၵူၼ်းၼၼ်ႉ ႁၢင်ႇႁၢႆႉႁၢႆႉ ဝၢၼ်ႈႁၢမ်းႁိူၼ်းႁၢမ်း ဢၼ်ၾႆးလႆႈမႆႈၵႂႃႇၸိူဝ်းၼၼ်ႉၵေႃႈ ယိၼ်းဢၼ်ၸႂ်လဵၵ်ႉယဝ်ႉ။ ယႃႇႁႂ်ႈမၼ်းလႆႈၸႂ်လဵၵ်ႉၵႂႃႇထႅင်ႈၶၢဝ်းယၢဝ်းၼႆ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ၶႃႈ လူဝ်ႇလႆႈႁဵတ်းလွင်ႈသိုဝ်ႈယူဝ်းၽွင်ႈၼႆ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း ယွၼ်းၽၢၵ်ႇထိုင်ၵႃႈၼႆႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။